မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ မိူဝ်ႈၼႆႉ တေဢဝ်လွင်ႈႁိူၼ်း မႃးလၢတ်ႈပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ်။ ႁိူၼ်းၸိူင်ႉႁိုဝ် ပေႃးယူႇယဝ်ႉ တေပဵၼ်ၽေး၊ ႁိူၼ်းၸိူင်ႉႁိုဝ် ပေႃးယူႇယဝ်ႉ တေၽၢၼ်။ မီးယူႇ ၵဝ်ႈမဵဝ်းၶႃႈ။ ၶႃႈတေတၢင်ႇၸိုဝ်ႈဝႃႈ ႁိူၼ်းၵဝ်ႈလင်ၼႆၼႃႇ။ ၶႃႈတေတၢင်ႇၸိုဝ်ႈဝႃႈ ႁိူၼ်းၵဝ်ႈလင်ၼႃႇ။ မိူဝ်ႈၼႆႉ သြႃႇမိူင်းလီ တေဢဝ်လွင်ႈႁိူၼ်းၵဝ်ႈပိူင်ၼႃႇၶႃႈ၊ ႁိူၼ်းၵဝ်ႈပိူင်။ ပေႃးဝႃႈ ႁိူၼ်းၼႆႉ ပေႃးပဵၼ်ၼႂ်းၵဝ်ႈမဵဝ်းၼႆႉၼႃႇ မီးပၼ်ႁႃတိၵ်းတိၵ်းဢႃႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉႁဝ်းၶဝ် ႁဵတ်းႁိူၼ်းႁင်းၽႂ်ႁင်းမၼ်း၊ ႁႃငိုၼ်းႁင်းၽႂ်ႁင်းမၼ်း။ ၵူၼ်းၵူႈၵေႃႉ ၶႂ်ႈမီးငိုၼ်း၊ ၵူၼ်းၵူႈၵေႃႉ ၶႂ်ႈယူႇလီၵိၼ်ဝၢၼ်၊ ၵူၼ်းၵူႈၵေႃႉ ၶႂ်ႈဢႃႇယုယိုၼ်းယၢဝ်း၊ ၵူၼ်းၵူႈၵေႃႉ ၶႂ်ႈမီးလူတ်ႉမီးၵႃး ၶႂ်ႈမီးႁိူၼ်းမီးယေး။ မိူဝ်ႈၼႆႉ သြႃႇမိူင်းလီ တေယူႇတီႈၼႆႈသေလႄႈ တၢင်ႇလၢတ်ႈပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ်။ ပေႃးၽႂ်လႆႈထွမ်ႇၼႆၵေႃႈ ပဵၼ်ၵူၼ်းၵုသူဝ်ႇလီ ၵၢမ်ႇလီတႄႉတႄႉၶႃႈ။ ပေႃးဝႃႈ ၶႃႈတေလၢတ်ႈ လွင်ႈၵျၢမ်းလေႃးၵ ပိသုၵႃႇမေႃႁိူၼ်းၼႆၶႃႈၼေႃႈ။ ၵျၢမ်းလေႃးၵ ပိသုၵႃႇမေႃႁိူၼ်း။ ၼႂ်းလိၵ်ႈတႆးႁဝ်းၵေႃႈ မီးၼႂ်းၵျၢမ်းပိသုၵႃႇႁေ မီးၼႂ်းၵျၢမ်းလေႃးၵႁေ။ ၶႃႈတေလၢတ်ႈၼႄလွင်ႈႁိူၼ်းလင်ထီႉၼိုင်ႈၶႃႈ။ ႁိူၼ်းလင်ထီႉၼိုင်ႈၼႆႉ ၼိုင်ႈယူႇၼိုင်ႈၽၢၼ် ၼိုင်ႈယူႇၼိုင်ႈၽၢၼ်ၶႃႈ။ ယူႇႁိုင်ဢဝ်ၽၢၼ်တိၵ်းတိၵ်းၶႃႈ။ ဢၼ်ၼၼ်ႉၵေႃႈ ပဵၼ်ႁိူၼ်းဢၼ်တႅမ်ႇလိူဝ်သဵၼ်ႈတၢင်းၼႆၶႃႈ။ ႁိူၼ်းၽႂ်တႅမ်ႇလိူဝ်သဵၼ်ႈတၢင်းၼႆႉ ၼိုင်ႈႁိုင်ၵေႃႈ ၼိုင်ႈၽၢၼ်ၶႃႈ။ ပေႃႈမႄႈပီႈၼွင်ႉႁဝ်းၶဝ် ပေႃးႁိူၼ်းၽႂ်တႅမ်ႇလိူဝ်သဵၼ်ႈတၢင်း ႁႂ်ႈၶၢႆႉႁႂ်ႈပၢႆႈ ယႃႇပေယူႇၶႃႈ။ တေသုမ်းၶၢဝ်းယၢမ်း ႁႃၵိၼ်လဵင်ႉတွင်ႉ၊ တေသုမ်းၶၢဝ်းယၢမ်း ပူၵ်းပွင်ၽဝၸဝ်ႈၵဝ်ႇ ၸၢတ်ႈပၢၼ်ၸဝ်ႈၵဝ်ႇ ႁႂ်ႈမီးတၢင်းၶိုၼ်ႈယႂ်ႇမႂ်ႇသုင်၊ ႁႂ်ႈမၢၵ်ႈႁႂ်ႈမီး ႁႂ်ႈပဵၼ်သထေး ႁႂ်ႈမီးလူတ်ႉမီးၵႃး ႁႂ်ႈမီးႁိူၼ်းမီးယေး ႁႂ်ႈမီးငိုၼ်းမီးၶမ်း ႁႂ်ႈမီးဢႃႇယုယိုၼ်းယၢဝ်း ႁႂ်ႈမီးပၢႆးယူႇလီၶႅမ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းတၢင်ႇလၢတ်ႈ ႁိူၼ်း ၵဝ်ႈပိူင် ၵဝ်ႈပႅပ်ႇ ၵဝ်ႈလၵ်ႉသၼႃႇ။ ပုၼ်ႈတႃႇမိူဝ်ႈၼႆႉ တေပဵၼ်ႁိူၼ်းၵဝ်ႈလိူင် ၵၼ်ႇတေႃးၶႃႈ တေပဵၼ်ႁိူၼ်းၵဝ်ႈပိူင်ၶႃႈၼေႃႈ။ ႁိူၼ်းၵဝ်ႈလင်ၼႆလႄႈ ႁိူၼ်းၵဝ်ႈလင်။ ႁိူၼ်းလင်ထီႉၼိုင်ႈၼႆႉ တႅမ်ႇလိူဝ်တၢင်းၶႃႈ။ ပေႃးတႅမ်ႇလိူဝ်တၢင်းၼႆႉ ၼိုင်ႈယူႇၼိုင်ႈၽၢၼ်ၶႃႈဢေႃႈ။ ႁဵတ်းၵၢၼ်ၵျႃႉတၢၼ်ႇႁိုဝ် မိူင်းလႅင်းတေႃႇလပ်းသိင်ႇ ႁဵတ်းၵၢၼ်ဢူႈ တင်းဝၼ်းတင်းပီ ဢမ်ႇပဵၼ်သထေးလႆႈ ပေႃႈမႄႈပီႈၼွင်ႉၶဝ်ဢိူၺ်း။ ႁိူၼ်းၽႂ်တႅမ်ႇလိူဝ်တၢင်း ၼိုင်ႈယူႇၼိုင်ႈၽၢၼ်ၶႃႈ၊ ၶၢႆႉၶႃႈလႃႈ ပၢႆႈၶႃႈလႃႈ။ မိူဝ်ႈၼႆႉ သြႃႇမိူင်းလီ ယူႇတီႈၼႆႈ တၢင်ႇလၢတ်ႈပၼ် ပေႃႈမႄႈပီႈၼွင်ႉၶဝ်။ မိူဝ်ႈပူၼ်ႉမႃးၵေႃႈ ပိူဝ်ႈဢမ်ႇႁူႉလႄႈ လႆႈႁဵတ်းယဝ်ႉ။ မိူဝ်ႈလဵဝ်ၼႆႉ လႆႈႁူႉယဝ်ႉ မီးသြႃႇတႆး ၸိုဝ်ႈဝႃႈ သြႃႇမိူင်းလီ မႃးတၢင်ႇလၢတ်ႈယဝ်ႉ။ သူၸဝ်ႈၵေႃႈ ထွမ်ႇဢဝ် မိူဝ်းတူၺ်းႁိူၼ်းၽႂ်ႁိူၼ်းမၼ်း။ ပေႃးလူဝ်ႇလႆႈမေးၵေႃႈ ႁႂ်ႈမေး၊ ပေႃးလူဝ်ႇလႆႈပၢႆႈၵေႃႈ ႁႂ်ႈပၢႆႈ၊ ပေႃးလူဝ်ႇၶၢႆႉၵေႃႈ ၶၢႆႉ။ ႁိူၼ်းၽႂ်တႅမ်ႇလိူဝ်သဵၼ်ႈတၢင်းၼႆႉ ၼိုင်ႈႁိုင်ၼိုင်ႈၽၢၼ်ၼႆၶႃႈၼေႃႈ။ ႁိူၼ်းၽႂ်တႅမ်ႇလိူဝ်တၢင်းၼႃႇ တၢင်းဢၼ်ပိူၼ်ႈၵႂႃႇၵႂႃႇမႃးမႃးၼႆႉ တၢင်းႁေႃႈၵႃး တၢင်းႁေႃႈလူတ်ႉ တၢင်းၵူၼ်းပႆ ႁိူၼ်းၽႂ်တႅမ်ႇလိူဝ်သဵၼ်ႈတၢင်းၼႆႉ ၼိုင်ႈႁိုင်ၼိုင်ႈၽၢၼ်ၼႆၶႃႈၼေႃႈ။ ဢၼ်ၼႆႉ ၶေႃႈထီႉၼိုင်ႈၶႃႈၼႃႇ။ ၵမ်းၼႆႉ ၶေႃႈထီႉသွင်ၶႃႈ။ ၶေႃႈထီႉသွင် ၶေႃႈထီႉသွင်ၼႆႉ ထၢင်ၶီႈ ထၢင်ၶီႈၵူၼ်းႁဝ်းၼႆႉ ဝၢႆႇၼႃႈၵႂႃႇတၢင်းလင်ၼႆၶႃႈၼေႃႈ။ ထၢင်ၶီႈဝၢႆႇၼႃႈၵႂႃႇတၢင်းလင် ႁိူၼ်းသမ်ႉ ဝၢႆႇၵႂႃႇတၢင်းဢွၵ်ႇ ထၢင်ၶီႈသမ်ႉ ဝၢႆႇတၢင်းတူၵ်း ပေႃးၼႆ ႁဵတ်းယူႇႁႃယူႇတၢၼ်ႇလႂ်ၵေႃႈ ဢမ်ႇပဵၼ်ၵူၼ်းမီးလႆႈၶႃႈ။ ႁဵတ်းယူႇႁႃယူႇတၢၼ်ႇလႂ်ၵေႃႈ ၸိုဝ်ႈသဵင်ၵေႃႈ ဢမ်ႇလင်လႆႈ၊ ၵၢၼ်ငၢၼ်းၵေႃႈ ဢမ်ႇဢွင်ႇလႆႈ၊ မၢၵ်ႈမီးၵေႃႈ ဢမ်ႇမၢၵ်ႈမီးလႆႈၶႃႈ။ ဢၼ်ၼႆႉ ႁိူၼ်းလင်ထီႉသွင်ၶႃႈၼေႃႈ။ ပေႃးႁိူၼ်းႁဝ်း ဝၢႆႇတၢင်းၸၢၼ်းၼႃႇ၊ ပေႃးႁိူၼ်းႁဝ်း ဝၢႆႇတၢင်းၸၢၼ်း ထၢင်ၶီႈၼႆႉ လူဝ်ႇလႆႈဝၢႆႇတၢင်းတူၵ်းတၢင်းဢွၵ်ႇ ၵႃႈၼႆႉၵူၺ်းၶႃႈ။ ႁႂ်ႈမႅၼ်ႈမဵဝ်းမၼ်း။ ပေႃးဝႃႈႁိူၼ်းႁဝ်းဝၢႆႇတၢင်းၸၢၼ်း ထၢင်ၶီႈသမ်ႉဝၢႆႇၵႂႃႇတၢင်းႁွင်ႇ ပေႃးၼႆ မၼ်းမီးလႆႈၶႃႈ၊ မၼ်းမၢၵ်ႈမီးလႆႈၶႃႈ။ ႁဵတ်းသင်ၵေႃႈ ၸိုဝ်ႈသဵင်ၵေႃႈဢမ်ႇလင်၊ ႁဵတ်းၵၢၼ်သင်ၵေႃႈဢမ်ႇဢွင်ႇ၊ လႆႈမႃးမီးမႃးၵေႃႈ ၶိုၼ်းသဵင်ႈဝႆးၼႃႇ ၼႆၶႃႈၼေႃႈ ပေႃႈမႄႈပီႈၼွင်ႉၶဝ်။ ၵမ်းၼႆႉ ႁိူၼ်းလင်ထီႉသၢမ်ၶႃႈ၊ ႁိူၼ်းလင်ထီႉသၢမ် ဢၼ်ၼႆႉပဵၼ်ၶေႃႈႁၢမ်ႈၶႃႈၼႃႇ၊ တီႈၶႃႈလၢတ်ႈၼႆႉၼႃႇ ပဵၼ်ၶေႃႈႁၢမ်ႈ ႁၢမ်ႈတင်းမူတ်းဢႃႉၼႃႇ။ ႁိူၼ်းလင်ထီႉသၢမ် တၢင်းလင်ႁိူၼ်း မီးႁွင်ႈၼမ်ႉလႆၼႆၶႃႈ။ တၢင်းလင်ႁိူၼ်း မီးႁွင်ႈၼမ်ႉလႆ ၼမ်ႉႁူၺ်ႈ ၼမ်ႉႁွင်ႈ ၼမ်ႉၵေး ၼမ်ႉတဵင်း ၼမ်ႉပွၼ် ၼမ်ႉတူႈ ၼမ်ႉမဝ်း ၼမ်ႉပၢင် ၼမ်ႉတဵင်း ၼမ်ႉၶူင်း ၼမ်ႉသပ်ႉပထ ၼမ်ႉၵူႈမဵဝ်းၵူႈပိူင်။ ပေႃးမၼ်းယူႇတၢင်းလင်ႁိူၼ်းပေႃးၼႆ သူၸဝ်ႈႁဵတ်းတၢၼ်ႇလႂ်ၵေႃႈယဝ်ႉ မၼ်းႁိူဝ်ႈႁိူင်းလႆႈ၊ မၼ်းႁိူဝ်ႈႁိူင်းလႆႈၼႃႇ၊ မၼ်းႁိူဝ်ႈႁိူင်းလႆႈ။ လႆႈမႃး ၶိုင်မႃး ပွင်မႃး လႆႈမႃး ႁဵတ်းမီးမႃး ႁႂ်ႈပေႃးႁိူဝ်ႈႁိူင်းပိူင်းသႂ်မိူၼ်ပိူၼ်ႈၼႆ ဢမ်ႇပဵၼ်လႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လင်ႁိူၼ်းလင်ထီႉသၢမ် တၢင်းလင်ႁိူၼ်း ပေႃးမၼ်းမီးႁွင်ႈၼမ်ႉပေႃးၼႆ လူဝ်ႇၶၢႆႉလူဝ်ႇပၢႆႈ ၵႂႃႇယူႇတီႈဢၼ်သင်ႇထုၵ်ႇသင်ႇတေႃႇၶႃႈ။ ၵႂၢမ်းတႆးၼႆႉ ပိူၼ်ႈဝႃႈ ၼင်ႈဢမ်ႇထုၵ်ႇလုၵ်ႉသေ ၼႆၶႃႈဝႃႈ၊ ၼင်ႈဢမ်ႇထုၵ်ႇလုၵ်ႉသေ ၼႆၶႃႈဝႃႈ။ ၵႂၢမ်းတႆးၼႆႉ ပေႃးႁဝ်းယူႇတိၵ်းတိၵ်း ႁဝ်းၵေႃႈတေတုၵ်ႉၶ ထိုင်လုၵ်ႈထိုင်လၢၼ် ထိုင်ပၢၼ်ႁဝ်းတင်းသဵင်ႈဢႃႉ။ ႁဝ်းၵေႃႈလူဝ်ႇၶၢႆႉလူဝ်ႇပၢႆႈၶႃႈ။ ၵႂႃႇယူႇတီႈထမ်းလေးလီလီ ထမ်းလေးၼႆႉ ၵႂၢမ်းတႆးဝႃႈ ယူႇတီႈသင်ႇထုၵ်ႇသင်ႇတေႃႇၼႆႉၼေႃႈ၊ ယူႇတီႈသင်ႇထုၵ်ႇသင်ႇတေႃႇလီလီၼၼ်ႉၶႃႈ ပေႃႈမႄႈပီႈၼွင်ႉၶဝ် ၼႃႇ။ ၵႂႃႇႁဵတ်းႁိူၼ်းတီႈသင်ႇထုၵ်ႇသင်ႇတေႃႇ ၼႃႇ။ ပေႃးဝႃႈႁဵတ်းႁိုဝ်သင်ႇတေႃႇၼႆ ပေႃးၶႂ်ႈႁူႉၵေႃႈ ထၢမ်မႃးသႂ်ႇမိူင်းလီ ထူဝ်းရသပ်းထၢမ်မႃး သိုပ်ႇမၢႆၽူင်းမႃး လၢတ်ႈလႆႈပၼ်ၵူႈမဵဝ်းမဵဝ်းၶႃႈ ပေႃႈမႄႈပီႈၼွင်ႉၶဝ်။ ၵပ်းၵၢႆႇလွင်ႈႁိူၼ်းယေး ၵျၢမ်းလေႃးၵ ၵျၢမ်းၽိတ်ႉသုၵႃႇ မေႃႁိူၼ်း ႁဵတ်းႁိူၼ်းၼင်ႇႁိုဝ်တေလီ တေမၢၵ်ႈတေမီး လၢႆးႁဵတ်းႁိူၼ်း ႁႂ်ႈမႅၼ်ႈၸွမ်းၵၢၼ်မၢၵ်ႈမီး ဝၢႆႇၵႂႃႇတၢင်းလႂ် ဝၢႆႇၸူးၽၢႆႇလႂ် ဝၢႆႇၸူးမဵဝ်းလႂ် ပဵၼ်ၸိူင်ႉႁိုဝ်ၼႆ တိူင်ႇပၢင်ႇလႆႈ ဢုပ်ႇလႆႈၶႃႈ။ ၶႃႈၵေႃႈ မႅၼ်ႈမိူဝ်ႈတူဝ်တၼ်းတႄႉ တေလၢတ်ႈပၼ်ယူႇၶႃႈ။ ပေႃးဢမ်ႇပႆႇတၼ်းၼႆၵေႃႈ တေလၢတ်ႈသူၸဝ်ႈဝႃႈ ပေႃးၶိင်ႇၼႆႉၵေႃႈ ထူဝ်းမႃးထႅင်ႈၼႃႇ၊ တေႃႈလဵဝ်ၼႆႉ ပႆႇတၼ်းၼႆ တေလၢတ်ႈၸိူင်ႉၼၼ်။ ပေႃးတၼ်းၼႆၵေႃႈ ၶႃႈၵေႃႈတေလၢတ်ႈပၼ်ၵမ်းလဵဝ် ႁႂ်ႈသူၸဝ်ႈ ၽူႈထွမ်ႇငိၼ်းတင်းလၢႆ လႆႈပဵၼ်ၵူၼ်းမၢၵ်ႈၵူၼ်းမီး ႁႂ်ႈလႆႈပဵၼ်ၵူၼ်းၶိုၼ်ႈယႂ်ႇမႂ်ႇသုင် ၼႃႇ၊ ႁႂ်ႈလႆႈပဵၼ်ၵူၼ်းမၢၵ်ႈၵူၼ်းမီး ႁႂ်ႈလႆႈပဵၼ်ၵူၼ်းၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈႁိူဝ်ႈႁိူင်းပိူင်းသႂ် ႁႂ်ႈမီးလူတ်ႉမီးၵႃး မီးႁိူၼ်းမီးယေး ဢုတ်ႉၸႃႇပိတ်ႉၸေးတဵမ်ထူၼ်ႈ ဢႃႇယုယိုၼ်းယၢဝ်း သုၶၽၢပ်ႈ ၶႅင်ႁႅင်း ၼႃႇ ပၢႆးယူႇလီၶႅမ်ႉ။ ႁဝ်းၶႃႈလၢတ်ႈၼႄပၼ်သူၸဝ်ႈ ထွမ်ႇလီလီ ထွမ်ႇဢဝ်မၢႆဝႆႉ တွင်းဝႆႉ ၵူတ်းသျႄးဝႆႉ ဢဝ်လၢတ်ႈပၼ်ပီႈပၼ်ၼွင်ႉ ႁႂ်ႈပိူၼ်ႈလႆႈႁူႉၸွမ်းၼမ်ၼမ်ၼႃႇ။ ႁိူၼ်းလင်ထီႉသၢမ် ႁွင်ႈၼမ်ႉမီးတၢင်းလင်ႁိူၼ်း ဢၼ်ၼႆႉမၼ်းဢမ်ႇႁိူင်းလႆႈ ဢမ်ႇၶိုၼ်ႈယႂ်ႇလႆႈ ဢမ်ႇပဵၼ်သထေးလႆႈ။ ၶေႃႈထီႉသီႇၶႃႈ ၶေႃႈထီႉသီႇ မိူဝ်ႈၵႆႈၼႆႉ မႄႈၼမ်ႉယူႇလင်ႁိူၼ်းၼႆႉ ၶေႃႈထီႉသီႇ မႄႈၼမ်ႉယူႇတၢင်းလင်ႁိူၼ်းၼႆႉ ပဵၼ်ၶေႃႈထီႉသီႇ။ ၶေႃႈထီႉၼိုင်ႈ ႁိူၼ်းတႅမ်ႇလိူဝ်တၢင်း ဢမ်ႇလီယူႇ ဢမ်ႇမၢၵ်ႈမီးလႆႈ။ ၶေႃႈထီႉသွင် ထၢင်ၶီႈ ဝၢႆႇတၢင်းလင် ဢၼ်ၼႆႉၵေႃႈ ဢမ်ႇမၢၵ်ႈမီးလႆႈ။ ၶေႃႈထီႉသၢမ် ၽၵ်းတူၶႃႈ ၽၵ်းတူ ၽၵ်းတူတၢင်းလင်ႁိူၼ်း ၽၵ်းတူတၢင်းၼႃႈႁိူၼ်း။ ပေႃးဝႃႈၽၵ်းတူတၢင်းၼႃႈႁိူၼ်းၼမ် လီဢေႃႈ။ ပေႃးဝႃႈၽၵ်းတူတၢင်းလင်ႁိူၼ်းၼမ် ၽၢၼ်တႄႉတႄႉ။ ၽၵ်းတူတၢင်းၼႃႈႁိူၼ်းၼႆႉ မီးလၢႆႁူးၵေႃႈလႆႈ။ ၽၵ်းတူတၢင်းၼႃႈႁိူၼ်းၼႆႉ မီးလၢႆႁူးၵေႃႈလႆႈ။ ၽၵ်းတူတၢင်းလင်ႁိူၼ်း ယႃႇႁႂ်ႈမီးၼမ်လႃးလႃး၊ ပေႃးမီးၼမ်ၼႆ ၽၢၼ် ၽၢၼ်ဢႃႈ။ ၽၵ်းတူတၢင်းလင်ႁိူၼ်း ၼမ်လိူဝ်တၢင်းၼႃႈႁိူၼ်း ပေႃးၼႆတႄႉ ၽၢၼ်ဢိူဝ်ႈ။ ဢၼ်ၼႆႉၵေႃႈ ထွမ်ႇဝႆႉလီလီ၊ တူၺ်းႁိူၼ်းၽႂ်ႁိူၼ်းမၼ်း။ တူၺ်းႁိူၼ်းၽႂ်ႁိူၼ်းမၼ်းၶႃႈ။ ပေႃးၶႂ်ႈၵႄႈ ထူဝ်းမႃးထၢမ် တေလၢတ်ႈၼႄလၢႆးၵႄႈမၼ်းၼႃႈ။ သင်ဝႃႈမီးၼမ်ၼႃႇတႄႉ တၢင်းလင်ႁိူၼ်းမီးသၢမ်ႁူး၊ တၢင်းၼႃႈႁိူၼ်းမီးသွင်ႁူးၵူၺ်း၊ တၢင်းလင်ၼမ်မိူဝ်ႈႁဝ်းၼႆႉ တေႁိုဝ်ၼႆ လၢႆးၵႄႈမၼ်းၵေႃႈ ထူဝ်းထၢမ်မႃးလႄႈ တေလၢတ်ႈပၼ်ၶႃႈဢေႃႈ။ ၼႆၼႃႈ ၽၵ်းတူတၢင်းလင်ႁိူၼ်း ၼမ်လိူဝ်တၢင်းၼႃႈ ပေႃးၼႆၵေႃႈ ၽၢၼ်ၶႃႈ။ ၵမ်းၼႆႉ ၶေႃႈထီႉႁႃႈ ၶေႃႈထီႉႁႃႈ ၼႂ်းႁိူၼ်း ၼႂ်းႁိူၼ်းၶႃႈ။ ႁွင်ႈၼမ်ႉ ႁွင်ႈၼွၼ်း ႁွင်ႈၶူဝ်း ႁွင်ႈၽြႃး ပေႃးဝႃႈမီး ႁိူၵ်ႇၽၵ်းတူ ပေႃးၼႆ ဢၼ်ၼႆႉၵေႃႈ ၽၢၼ်ၶႃႈ။ ဢၼ်ၼႆႉၵေႃႈ ၽၢၼ်။ တိၼ်ၽၵ်းတူၼႆႉ လူဝ်ႇလႆႈမီး တၢင်းၼႃႈႁိူၼ်း လႄႈ တၢင်းလင်ႁိူၼ်း သွင်တီႈၵူၺ်းၶႃႈ။ မၼ်းမိူၼ်ၸိူင်ႉၼင်ႇ ၵူၼ်းႁဝ်းၶႃႈ မီးၶဵဝ်ႈတၢင်းတႂ်ႈ မီးၶဵဝ်ႈတၢင်းၼိူဝ် မီးသွင်ၶဵဝ်ႈၵူၺ်း။ မီးႁိူၵ်ႇတၢင်းၼိူဝ် လႄႈၵေႃႈ မီးႁိူၵ်ႇတၢင်းတႂ်ႈ ပုၼ်ႈတႃႇၵဵဝ်ႉၵိၼ်ဢႃႁၢၼ် တၢင်းၵိၼ်တၢင်းယမ်ႉ ပေႃးၵိၼ်ယဝ်ႉ လူဝ်ႇဢိုၼ်လူင်းၵႂႃႇၼႂ်းၶေႃး။ ၵွပ်ႈပိူဝ်ႈၸိူင်ႉၼၼ် ႁိူၵ်ႇၶဝ်မီးသွင်ဢၼ်ၵူၺ်း။ ပေႃးပဵၼ်ႁိူၼ်းလင်ၼႆၵေႃႈ ပေႃးပဵၼ်တိၼ်ၽၵ်းတူၼႆႉၼႃႇ တေလႆႈမီးတၢင်းၼႃႈ လႄႈ တၢင်းလင် သွင်တီႈၵူၺ်း။ ပေႃးလိူဝ်သွင်တီႈတႄႉ ဢမ်ႇလႆႈယဝ်ႉၶႃႈ။ ဢၼ်ၼႆႉၵေႃႈ ၽၢၼ်ၼႃႇ ၼႃႇ။ ၶေႃႈထီႉႁူၵ်း ႁွင်ႈၼွၼ်း သိုဝ်ႈပႃႇတႅင်း သိုဝ်ႈၽၵ်းတူ ႁွင်ႈၼွၼ်းၼႃႇ ၵူႇတီႈၼွၼ်း ၵူႇတီႈၼွၼ်း သိုဝ်ႈၽၵ်းတူ သိုဝ်ႈပႃႇတႅင်း သွင်တီႈၼႆႉၵေႃႈ ဢမ်ႇမႅၼ်ႈၵၼ်လႃးလႃးၶႃႈ။ ၼႃႈႁိူၼ်းၵတ်းယဵၼ် လူဝ်ႇလႆႈယုၵ်ႉယၢႆႉၶၢႆႉ ႁႃတီႈသင်ႇထုၵ်ႇ တမ်း တီႈဢၼ်ဢမ်ႇမီးပႃႇတႅင်းလႄႈ ဢမ်ႇမီးၽၵ်းတူ တီႈဢၼ်မၼ်းဢမ်ႇသိုဝ်ႈပႃႇတႅင်းလႄႈ ဢမ်ႇသိုဝ်ႈၽၵ်းတူၼၼ်ႉၶႃႈ။ ၶေႃႈထီႉၸဵတ်း ႁွင်ႈၼမ်ႉ ၼႃႇ ၶေႃႈထီႉၸဵတ်း ႁွင်ႈၼမ်ႉ ႁွင်ႈၼမ်ႉ ထၢင်ၶီႈ လူဝ်ႇလႆႈတႅမ်ႇလိူဝ်ပိုၼ်ႉႁိူၼ်း 5 ၼိဝ်ႉ ယဝ်ႉၵေႃႈ လူဝ်ႇလႆႈဝၢႆႇတၢင်းၶၢင်ႈၼႃႇ။ ပေႃးဝႃႈ ၽၵ်းတူႁိူၼ်းလူင် ဝၢႆႇၵႂႃႇတၢင်းၸၢၼ်း ပေႃးၼႆ ၽၵ်းတူထၢင်ၶီႈၼႆႉ လူဝ်ႇလႆႈဝၢႆႇၵႂႃႇတၢင်းတူၵ်းတၢင်းဢွၵ်ႇ ၵႃႈၼၼ်ႉၵူၺ်းၶႃႈ။ ၶေႃႈထီႉပႅတ်ႇ သွင်ႇၾႆးၶႃႈ။ ၶေႃႈထီႉပႅတ်ႇ သွင်ႇၾႆး သွင်ႇၾႆးၼႆႉ လမ်ႇလွင်ႈလိူဝ်ပိူၼ်ႈဢႃႉ။ ပေႃးဝႃႈ ပုၼ်ႈတႃႇပၢႆးယူႇလီ ၵူၼ်းၼႂ်းႁိူၼ်းၵူႈၵေႃႉၼႆႉ မီးၼႂ်းသွင်ႇၾႆးၶႃႈ။ ၵူၼ်းႁုင်ၶဝ်ႈႁုင်ၽၵ်း ယူႇၼႂ်းသွင်ႇၾႆး လုမ်းလႃး ႁႂ်ႈမၼ်းမူတ်းသႂ် ႁႂ်ႈလႆႈမီးသၢႆလႅင်းပဵင်းပေႃး ႁႂ်ႈလႆႈမီးသၢႆလႅင်းပဵင်းပေႃး ႁႂ်ႈမီးလွင်ႈမူတ်းသႂ် ၼႂ်းသွင်ႇၾႆး။ သင်ဝႃႈသွင်ႇၾႆး သုင်လိူဝ်ႁိူၼ်း ပေႃးၼႆ ၼႆၵေႃႈ ဢမ်ႇမၼ်းမီးလႆႈၶႃႈ။ ႁႃတၢၼ်ႇႁိုဝ် ႁဵတ်းတၢၼ်ႇႁိုဝ်ၵေႃႈ ဢမ်ႇမီးလႆႈဝႃႈ။ တၢင်းမၢၵ်ႈမီးၼႆႉ မၼ်းဢမ်ႇပဵၼ်လႆႈ။ ပေႃးဝႃႈသွင်ႇၾႆးၼႆႉတႅမ်ႇ သွင်ႇၾႆးၼႆႉ သုင်လိူဝ်ပိုၼ်ႉႁိူၼ်း ပေႃးၼႆ ဢမ်ႇလႆႈလႃးလႃးၶႃႈ။ လူဝ်ႇလႆႈတႅမ်ႇလိူဝ်ပိုၼ်ႉႁိူၼ်းၶႃႈ။ သွင်ႇၾႆးၼႆႉ လမ်ႇလွင်ႈၶႃႈ။ ႁဵတ်းႁႂ်ႈမၼ်းမူတ်းသႂ် ႁဵတ်းႁႂ်ႈမီး သၢႆလႅင်းပဵင်းပေႃး။ လႄႈၵေႃႈ မီးလူမ်းၶဝ်ႈလႆႈဢွၵ်ႇလႆႈ လီလီငၢမ်းငၢမ်းၶႃႈၼႃႈ။ ၵမ်းၼႆႉ ၶေႃႈထီႉၵဝ်ႈၶႃႈ၊ ၶေႃႈထီႉၵဝ်ႈ ႁိူၼ်းဝႅင်ႇတၢင်းလင်ၼႃႈ၊ ႁိူၼ်းဝႅင်ႇတၢင်းလင်။ ပေႃးဝႅင်ႇၽၢႆႇၶႂႃ ၵူၼ်းၸၢႆးတၢႆတိၵ်းတိၵ်းၶႃႈ ႁိူၼ်းလင်ၼႆႉ။ ပေႃးဝႅင်ႇၽၢႆႇသၢႆႉ မႄႈယိင်းတၢႆတိၵ်းတိၵ်းၶႃႈ။ ပဵၼ်ႁိူၼ်း ပေႃးပွင်းဝႅင်ႇၽၢႆႇသၢႆႉ ၵေႃႈပဵၼ်ႁိူၼ်းမႄႈမၢႆႈ၊ ပွင်းဝႅင်ႇၽၢႆႇၶႂႃၼႆႉ ၵၼ်ႇတေႃးၶႃႈ၊ ပွင်းဝႅင်ႇၽၢႆႇၶႂႃ ပဵၼ်ႁိူၼ်းမႄႈမၢႆႈ၊ ပွင်းဝႅင်ႇၽၢႆႇသၢႆႉ ပဵၼ်ႁိူၼ်းပေႃႈမၢႆႈၼႃႈ။ ပေႃးႁဝ်းလုၵ်ႉတၢင်းၼႃႈႁိူၼ်း ဝၢႆႇၼႃႈၶဝ်ႈႁိူၼ်း၊ ႁဝ်းလုၵ်ႉတၢင်းၼႃႈႁိူၼ်း ဝၢႆႇၼႃႈၶဝ်ႈႁိူၼ်း၊ ၽၢႆႇၶႂႃပဵၼ်ထၢတ်ႈၾႆး၊ ၽၢႆႇသၢႆႉပဵၼ်ထၢတ်ႈၼမ်ႉ၊ ၽၢႆႇၶႂႃပဵၼ်ပုၼ်ႈတႃႇၵူၼ်းၸၢႆး ပိူၼ်ႈႁွင်ႉဝႃႈ ၼၵႃး၊ ၽၢႆႇသၢႆႉပဵၼ်ပုၼ်ႈတႃႇၵူၼ်းယိင်း ပိူၼ်ႈႁွင်ႉဝႃႈ သိူဝ်ၼႃႈ၊ သိူဝ်။ ႁိူၼ်းလင်ၼိုင်ႈၼႆႉ မီးသိူဝ်လႄႈၼၵႃး၊ ၽၢႆႇၶႂႃပဵၼ်ၼၵႃး၊ ၽၢႆႇသၢႆႉပဵၼ်သိူဝ်ၼႃႈ။ ႁဝ်းယူႇတၢင်းၼွၵ်ႈ ဝၢႆႇၼႃႈၶဝ်ႈႁိူၼ်း။ သင်ဝႃႈတၢင်းၼႃႈႁိူၼ်းၼႆႉတႄႉ ၶႂ်ႈဝႅင်ႇၸိူင်ႉႁိုဝ်ဝႅင်ႇဢႃႈ၊ ၶႂ်ႈၸတ်းၸိူင်ႉႁိုဝ်ၸတ်း တၢင်းၼႃႈႁိူၼ်းၼႆႉ ဢမ်ႇမီးပၼ်ႁႃၶႃႈ၊ မၼ်းဢမ်ႇမီးပျႃႉသၼႃႇသင်။ တၢင်းၼႃႈႁိူၼ်းၼႆႉ ႁဵတ်းႁိုဝ်ၵေႃႈလႆႈ၊ ႁဵတ်းႁိူၼ်းဝႅင်ႇတၢင်းၼႃႈၼႆႉ ဢမ်ႇၽိတ်း၊ ႁဵတ်းႁိူၼ်းလႅမ်တၢင်းၼႃႈၵေႃႈ ဢမ်ႇၽိတ်း၊ ႁဵတ်းႁိူၼ်းဝႅင်ႇတၢင်းၼႃႈၵေႃႈ ဢမ်ႇၽိတ်း။ ၵူၺ်းၵႃႈ တၢင်းလင်ၼႆႉ ဝႅင်ႇလႆႈလႃးလႃး၊ ပွင်းဝႅင်ႇတၢင်းလင်ၼႆႉ တိူၵ်ႉၶိူၵ်ႈပၢႆးမၢၵ်ႈမီး ယဝ်ႉၵေႃႈ တိူၵ်ႉၶိူၵ်ႈဢႃႇယုၵူၼ်းႁဝ်း။ သင်ဝႃႈမၼ်းဝႅင်ႇၽၢႆႇၶႂႃ ပေႃးၼႆ ၵူၼ်းၸၢႆးတၢႆ တၢႆဢမ်ႇလိူဝ်၊ ပွင်းဝႅင်ႇၽၢႆႇသၢႆႉ မႄႈယိင်းတၢႆ ဢၼ်ၼၼ်ႉၵေႃႈ တၢႆဢမ်ႇလိူဝ် တၢႆတႄႉတႄႉၼႃႈ။ ဢမ်ႇႁိုင်ၼၼ်ႉၵေႃႈတၢႆ ဢမ်ႇႁိုင်ၼၼ်ႉၵေႃႈတၢႆၼႆ။ ဢၼ်ၼႆႉ မိူဝ်ႈၼႆႉ လၢတ်ႈၼႄ ဢင်ႇၵႃႇလၵ်ႉၶၼႃႇ ႁိူၼ်းၵဝ်ႈပိူင်၊ ဢမ်ႇၼၼ်ၵေႃႈ ၶႃႈတေတႅမ်ႈဝႃႈ ႁိူၼ်းၵဝ်ႈလင်ၼႃႈ။ တူၺ်းႁိူၼ်းၽႂ်ႁိူၼ်းမၼ်း ႁႂ်ႈမၼ်းမႅၼ်ႈၸွမ်းၵျၢမ်းလေႃးၵ။ ၼႂ်းလိၵ်ႈတႆးၼႆႉ ပိူၼ်ႈတႅမ်ႈဝႃႈ ၵျၢမ်းပိုၼ်းလေႃးၵ၊ ဢမ်ႇၼၼ်ၵေႃႈ ၵျၢမ်းပိတ်ႉသုၵႃႇမေႃႁိူၼ်းၼႆဝႃႈ၊ ပိတ်ႉသုၵႃႇမေႃမိုဝ်းၼႆၵေႃႈဝႃႈ။ ၼႆႉၵေႃႈ ဢဝ်မႃးတၢင်ႇလၢတ်ႈၼႄ ပေႃႈမႄႈပီႈၼွင်ႉၶဝ် လွင်ႈႁိူၼ်းလွင်ႈယေး။ ၵမ်ႈၽွင်ႈၼႆႉ ၶတ်းၸႂ်ႁႃငိုၼ်း မိူင်းလႅင်းတေႃႇလပ်းသိင်ႇ တင်းလိူၼ်တင်းပီ ၵူႈၶိင်ႇၵူႈယၢမ်း ၵႆႉ ပဵၼ်ၵူၼ်းၵႆႉ ပဵၼ်ၵူၼ်းၶတ်းၸႂ်တႄႉတႄႉဝႃႈဝႃႈ။ ၵူၺ်းၵႃႈ ႁိူၼ်းယေးၼႆႉ သူၸဝ်ႈ ၵေႃႉႁူႉၵေႃႈမီး ၵေႃႉဢမ်ႇႁူႉၵေႃႈမီး။ မိူဝ်ႈၼႆႉ ၶႃႈတၢင်ႇလၢတ်ႈၼႄပၼ် ႁႂ်ႈလႆႈဢဝ်လၢတ်ႈၵၼ်ၼမ်ၼမ်၊ ႁႂ်ႈလႆႈဢဝ်ဢုပ်ႇၼႄၵၼ်ၼမ်ၼမ်၊ ႁႂ်ႈတူၺ်းပၼ်ၵၼ် ၵႂႃႇတူၺ်းပၼ်၊ ႁႂ်ႈလႆႈယိၼ်းၵေႃႈ ၵႂႃႇတူၺ်းပၼ် ႁႂ်ႈလႆႈႁူႉတီႈပွင်ႇမၼ်းၼႃႈ။ ႁႂ်ႈလႆႈႁူႉတီႈပွင်ႇမၼ်း၊ ႁႂ်ႈလႆႈႁူႉဢထိပ်ႉပႄႇမၼ်း။ ၸင်ႇဝႃႈ မိူင်းပိူၼ်ႈၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင် ၵၢၼ်မၢၵ်ႈမီးလီၼႆႉ ပိူၼ်ႈမီးၵူၼ်းမီးတၢင်းႁူႉၼမ်ၶႃႈဢေႃႈ။ ၵူၼ်းမီးပိင်ႇၺႃႇၼႆႉမီးၼမ်။ ၵမ်းၼႆႉ မိူင်းႁဝ်းၼႆႉ မၼ်းပဵၼ်မိူင်းႁူၺ်ႈမိူင်းလွႆ ဝၢၼ်ႈၼွၵ်ႈၼႃးပၢင်ႇ။ ပေႃးႁဵတ်းႁိူၼ်းၼႆၵေႃႈ ၸူးလၵ်ႉသမႃးၶဝ်ႁဵတ်းပၼ်ႁေ။ ပေႃးလၵ်ႉသမႃးႁဵတ်းယဝ်ႉၼႆ လၵ်ႉသမႃးၼႆႉ ဢဝ်ငိုၼ်းႁႂ်ႈမိူဝ်းၵႂႃႇ ၶဝ်ဢမ်ႇႁူႉလႃႈ ပဵၼ်ၸိူင်ႉႁိုဝ်။ ၵမ်းၼႆႉ ၵူၼ်းဢၼ်ယူႇၼႆႉသမ်ႉ မီးႁိူၼ်းမႂ်ႇဢႃႈ။ တမ်းၸႂ်ႁႂ်ႈလႆႈယူႇ တေႃႇၸူဝ်ႈတေႃႇပၢၼ် ယူႇပၢၼ်ပေႃႈၵေႃႈ ယူႇပၢၼ်လုၵ်ႈၼႃႈ၊ ယူႇပၢၼ်ပေႃႈ ယူႇပၢၼ်လုၵ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁိူၼ်းၼႆႉ လမ်ႇလွင်ႈ ပိူၼ်ႈဝႃႈ ႁိူၼ်းၼႆႉ ပဵၼ်တူဝ်ၵဵပ်းငိုၼ်းၶႃႈ၊ ၵူၼ်းၼႆႉသမ်ႉ ပဵၼ်တူဝ်ႁႃငိုၼ်းၶႃႈ။ ၵူၼ်းၼႆႉ ပေႃးတိုၼ်ႇမႃးမိူင်းလႅင်းမႃး ၵႂႃႇႁႃငိုၼ်း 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 ၵႂႃႇၵေႃႉၽၢႆႇၵေႃႉတၢင်း ၵဵပ်းငိုၼ်းမႃးဝႆႉၼႂ်းႁိူၼ်းလင်ၼၼ်ႉ။ ပိူၼ်ႈဝႃႈ ႁိူၼ်းၼႆႉပဵၼ်တူဝ်ၵဵပ်းငိုၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁိူၼ်းၼႆႉ လူဝ်ႇလႆႈလီ လူဝ်ႇလႆႈမႅၼ်ႈမဵဝ်းမၼ်းၼႃႇ၊ လူဝ်ႇလႆႈလီ လူဝ်ႇလႆႈမႅၼ်ႈမဵဝ်းမၼ်း။ ၶဵင်ႇၽြႃး မိူဝ်ႈဝႃးၵေႃႈ ပေႃႈသြႃႇလၢတ်ႈၵႂႃႇယဝ်ႉ။ ၶဵင်ႇၽြႃးၼႆႉ လမ်ႇလွင်ႈၼႃႇ ႁႂ်ႈၽၵ်းတူႁိူၼ်းႁဝ်း ဝၢႆႇတၢင်းၸၢၼ်း၊ ၶဵင်ႇၽြႃးၵေႃႈ လူဝ်ႇဝၢႆႇၵႂႃႇတၢင်းၸၢၼ်း။ ႁိူၼ်းႁဝ်းဝၢႆႇၵႂႃႇတၢင်းဢွၵ်ႇ ၼႃႈၽြႃး ၶဵင်ႇၽြႃးၵေႃႈ လူဝ်ႇဝၢႆႇၵႂႃႇတၢင်းဢွၵ်ႇ။ ႁိူၼ်းႁဝ်းဝၢႆႇၵႂႃႇတၢင်းလႂ် ၶဵင်ႇၽြႃး ၼႃႈၽြႃးၵေႃႈ လူဝ်ႇဝၢႆႇၵႂႃႇတၢင်းၼၼ်ႉၶႃႈဢေႃႈ။ ႁႂ်ႈမၼ်းမႅၼ်ႈမဵဝ်းမၼ်း ႁႂ်ႈပေႃးပဵၼ်ၵူၼ်းမၢၵ်ႈၵူၼ်းမီးၼႃႇ၊ ႁႂ်ႈပေႃးပဵၼ်ၵူၼ်းမၢၵ်ႈၵူၼ်းမီး ႁႂ်ႈပဵၼ်သထေး ႁႂ်ႈပဵၼ်သထေးလူင်။ ပေႃးသူၸဝ်ႈၵႂႃႇၶိုၼ်ႈၵျွင်းမုၼ်ၸဝ်ႈၼႃႇ၊ ၵႂႃႇၶိုၼ်ႈၵျွင်းမုၼ်ၸဝ်ႈ ပေႃးဝႃႈၶိုၼ်ႈသၢင်ႇဝၢင်ႇမိူဝ်းၵႂႃႇၼႆ ပေႃးယၢင်ႈၶဝ်ႈၽၵ်းတူၵျွင်းၼႃႇ၊ ပေႃးယၢင်ႈၶဝ်ႈၵႂႃႇၼႆ ႁၼ်ၽြႃး ဝၢႆႇမႃးတၢင်းၽၵ်းတူ ၵူႈၵျွင်း ၵူႈၵျွင်းၶႃႈဢေႃႈ၊ ၸွင်ႇၸႂ်ႈၶႃႈဢေႃႈ။ ပေႃႈမႄႈပီႈၼွင်ႉၶဝ် ၵွပ်ႈပိူဝ်ႈဢမ်ႇလႆႈမီးသတိ ၵွပ်ႈပိူဝ်ႈဢမ်ႇမီးၽႂ်လၢတ်ႈၼႃႇ။ တီႈၵျွင်းၼႆႉ ႁဵတ်းမႅၼ်ႈမဵဝ်းမၼ်းဢေႃႈ၊ ၵျွင်းၼႆႉလႄႈ ၵျွင်းၼႆႉ ပိူၼ်ႈႁဵတ်းမႅၼ်ႈမဵဝ်းမၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်မီးငိုၼ်းၼႆ ၶႂ်ႈၵႂႃႇလူႇတီႈၵျွင်းတႄႉတႄႉ။ ပေႃႈမႄႈလုၵ်ႈလၢင်းၵႂႃႇၵျွင်းၼႆႉ ၽႂ်ၵေႃႈၶႂ်ႈလူႇ ၽႂ်ၵေႃႈၶႂ်ႈတၢၼ်း၊ ၸူၵ်းဢဝ်ငိုၼ်းဢဝ်ထွင်း ႁႂ်ႈၵႂႃႇလူႇတီႈၵျွင်းတႄႉတႄႉ။ ပေႃးၵႂႃႇႁွတ်ႈၵျွင်းၼႆႉ ၽႂ်ၵေႃႈၶႂ်ႈလူႇဢႃႈ၊ ပေႃးတင်းမီးငိုၼ်းယူႇၼႆႉ ၵမ်ႈၽွင်ႈ တမ်ႈပႆႇမီး သမ်ႉပေႃးၶႂ်ႈလူႇဝႆႉဢႃႈ။ ၼႂ်းၸႂ်ဝႃႈ ဢိူဝ်ႈ ပေႃးၵဝ်မီးငိုၼ်း ၵဝ်တေမႃးလူႇ၊ ပေႃးၵဝ်လႆႈငိုၼ်း ၵဝ်တေမႃးလူႇၼႆ ဝႃႈဝႆႉဢႃႈ။ ၵွပ်ႈပိူဝ်ႈဝႃႈ ၵျွင်းၼႆႉ မၼ်းမႅၼ်ႈမဵဝ်းမၼ်းဢေႃႈ။ ၵျွင်းၼႆႉ ပိူၼ်ႈႁဵတ်းမႅၼ်ႈမဵဝ်းမၼ်းဢေႃႈ။ ပေႃးယၢင်ႈၶဝ်ႈၽၵ်းတူၵေႃႈ ႁၼ်ၼႃႈၽြႃးပဵၼ်ၸဝ်ႈၵမ်းလဵဝ်။ ႁိူၼ်းၵူၼ်းႁဝ်းၵေႃႈ လူဝ်ႇလႆႈမိူၼ်ၼၼ်ဢေႃႈ။ ပေႃးၶႂ်ႈပဵၼ်သထေး ပေႃးၶႂ်ႈမၢၵ်ႈၶႂ်ႈမီး ပေႃးယၢင်ႈၶဝ်ႈၽၵ်းတူ ဝၢႆႇၵႂႃႇသိုဝ်ႈႁႂ်ႈၼႆ ႁႂ်ႈႁၼ်ၼႃႈၽြႃးပဵၼ်ၸဝ်ႈၵမ်းလဵဝ်။ ပေႃးဝႃႈ ၽႂ်လႆႈႁဵတ်းလႆႈၸိူင်ႉၼႆၵေႃႈ ပဵၼ်သထေးဢေႃႈ၊ ပဵၼ်သထေးလူင်ဢေႃႈ။ ပေႃးၵႂႃႇလူႇၵႂႃႇတၢၼ်းၼႆႉ ပိူၼ်ႈဝႃႈ ဢိူဝ်ႈ ၶႃႈႁဝ်းမီးတႃႇၼတၢင်းလူႇ ၼင်ႇၵႃႈဝၵ်ႉမႁႃလႆး ၼင်ႇၵႃႈဝႃႈလႆႈပွင်ပဵၼ် ဢဝ်မႃးလူႇတၢၼ်းၽြႃးပဵၼ်ၸဝ်ႈမျၢတ်ႈ တြႃးတေႃႇၸဝ်ႈမျၢတ်ႈ သင်ႇၶႃႇတေႃႇၸဝ်ႈမျၢတ်ႈ လူႇတၢၼ်းသင်ႇၶႃႇၸဝ်ႈ တီႈၵၢၼ်တီႈၵျွင်းၼႆႉ ၶႃႈယွၼ်းလႆႈပဵၼ်သထေးလူင် ၶႃႈယွၼ်းႁႂ်ႈလႆႈပဵၼ်သထေးလူင် ယွၼ်းႁႂ်ႈမၢၵ်ႈႁႂ်ႈမီး ႁႂ်ႈလႆႈပဵၼ်သထေးလူင်သေၵမ်းၶႃႈၼႆ ယွၼ်းၸိူင်ႉၼႆၼႃႇ။ ပိူၼ်ႈယွၼ်းမဵဝ်းလဵဝ်ၵူၺ်း လႆႈ၊ ပေႃးသူယွၼ်းၼုင်ႈၵႂႃႇၵူႈမဵဝ်းၼႆ မၼ်းဢမ်ႇလႆႈ။ ဢၼ်ၼႆႉၼႆႉ မီးၼႂ်းၵျၢမ်းမႃးၼႆႉ လုင်းသြႃႇလၢတ်ႈၼႆႉ မီးၼႂ်းၽိုၼ်ပေႇၽိုၼ်ၵျၢမ်း။ ပေႃးႁဝ်းၵႂႃႇယွၼ်းသူးၼႆႉ ႁဝ်းယွၼ်းမဵဝ်းလဵဝ်ၼႆႉ လႆႈဢေႃႈ။ ပေႃးပွၵ်ႈၼိုင်ႈပႆႇလႆႈၵေႃႈ ယွၼ်းထႅင်ႈပွၵ်ႈ သွင်ပွၵ်ႈ သၢမ်ပွၵ်ႈ ယွၼ်းသမ်ႉသမ်ႉၵၼ်။ ၵူၺ်းၵႃႈ ယွၼ်းမဵဝ်းလဵဝ်ၵူၺ်းၼႃႇ၊ ယွၼ်းႁႂ်ႈၶႃႈပဵၼ်သထေးလူင် ယွၼ်းႁႂ်ႈၶႃႈပဵၼ်ၵူၼ်းမၢၵ်ႈၵူၼ်းမီးလူင် ဝႃႈၼႆၼႃႇ။ တၢင်ႇမဵဝ်းယႃႇပေယွၼ်း။ ပေႃးယွၼ်းၼုင်ႈၵႂႃႇၼမ်ၼမ်ပႆၼႆ ပိူၼ်ႈပၼ်ႁႂ်ႈမဵဝ်းဢႃႈ။ ပိူၼ်ႈတေဝႃႈ လေႃးၽယႂ်ႇၼႃႇ ၵူၼ်းၵေႃႉၼႆႉ ဢီႈသင်ၵေႃႈ ၶႂ်ႈလႆႈၵူႈမဵဝ်း ၶႂ်ႈလႆႈပဵၼ်သွင်သၢမ်မဵဝ်း ၶႂ်ႈလႆႈပဵၼ်သီႇႁႃႈမဵဝ်းဢႃႈ ပိူၼ်ႈပၼ် ပိူၼ်ႈပၼ်။ ႁဝ်းလူဝ်ႇယွၼ်းမဵဝ်းလႂ်မဵဝ်းၼိုင်ႈၵူၺ်း မဵဝ်းလဵဝ်ၵူၺ်း။ ပေႃးႁဝ်းၶႂ်ႈလႆႈသွင်မဵဝ်း ႁဝ်းၵေႃႈၵႂႃႇလူႇ ၵႂႃႇလူႇသွင်တီႈ၊ ၼိုင်ႈတီႈၼႆႉ ယွၼ်းၼိုင်ႈမဵဝ်း။ ပေႃးႁဝ်းၶႂ်ႈလႆႈသၢမ်မဵဝ်း ႁဝ်းၵေႃႈၵႂႃႇလူႇသၢမ်တီႈ၊ ၼိုင်ႈတီႈၼႆႉ ယွၼ်းၼိုင်ႈမဵဝ်း။ ပေႃးႁဝ်းၵႂႃႇၶိုၼ်ႈၵျွင်းၼိုင်ႈၵျွင်း ႁဝ်းၵေႃႈယွၼ်းၼိုင်ႈမဵဝ်းၵူၺ်း။ ပေႃးၵႂႃႇၶိုၼ်ႈၵျွင်းသွင်ၵျွင်းၵေႃႈ ယွၼ်းသွင်မဵဝ်းၵေႃႈလႆႈ။ ပေႃးၵႂႃႇၶိုၼ်ႈၵျွင်းသၢမ်ၵျွင်း ၵႂႃႇလူႇသၢမ်ၵျွင်းၵေႃႈ ယွၼ်းသၢမ်မဵဝ်းၵေႃႈလႆႈ။ ၵူၺ်းၵႃႈ ၼိုင်ႈမဵဝ်း ဢၼ်ႁဝ်းလူႇတၢၼ်းတီႈၵျွင်းလင်ၼၼ်ႉတႄႉ ႁဝ်းယွၼ်းလႆႈမဵဝ်းလဵဝ်ၵူၺ်း။ ၸင်ႇၵွႆႈႁၼ်ဢၵျူဝ်းၶႃႈ ပေႃႈမႄႈပီႈၼွင်ႉၶဝ်။ ယႃႇပေယွၼ်းၼမ်ၼႃႇ၊ ပေႃးယွၼ်းၵႂႃႇၵူႈမဵဝ်းတႄႉ မၼ်းလႆႈႁႂ်ႈမဵဝ်းၶႃႈ၊ ပိူၼ်ႈပၼ်ႁႂ်ႈမဵဝ်း။ ႁဝ်းလူဝ်ႇယွၼ်းမဵဝ်းလဵဝ် တင်ႈဢူၵ်းတင်ႈၸႂ် ပႃးတူဝ်ပႃးၸႂ် ၸႂ်ၸပ်းၸႂ်ပႅၼ်း ဢၼ်လွင်ႈဢၼ်ႁဝ်းယွၼ်းၼၼ်ႉ ႁဵဝ်ၵေႃႈယွၼ်းဢဝ်ၼႃႇ။ ႁဝ်းၶႂ်ႈပဵၼ်သထေး ပေႃးပဵၼ်သထေးၼႆ ငၢႆႈၼႃႇ၊ ပေႃးမီးငိုၼ်းၼႆ ႁဵတ်းသင်ၵေႃႈငၢႆႈၵူႈမဵဝ်း။ လူဝ်ႇလႆႈမီးငိုၼ်းၼႃႇ၊ လီပိူဝ်ႈၶဝ်ႈ ယဝ်ႉပိူဝ်ႈငိုၼ်း။ လူဝ်ႇလႆႈမီးငိုၼ်းၼမ်ၼမ်။ ပေႃးမီးငိုၼ်းၼမ်ၼႆ ၶႂ်ႈၵိၼ်သင်ၵေႃႈလႆႈၵိၼ်၊ ၶႂ်ႈၼုင်ႈသင်ၵေႃႈလႆႈၼုင်ႈ၊ ၶႂ်ႈႁဵတ်းသင်ၵေႃႈငၢႆႈ၊ ၶႂ်ႈလူႇၶႂ်ႈတၢၼ်းၵေႃႈလႆႈ။ ၼမ်ႇပၢတ်ႈ 1 ထီႉ 1 ၼႆႉ ႁဝ်းလူဝ်ႇယွၼ်းႁႂ်ႈပဵၼ်ၵူၼ်းမီးၵွၼ်ႇၼႃႇ။ တၢင်ႇမဵဝ်းၼႆႉ ယႃႇပေယွၼ်း။ တၢင်ႇမဵဝ်း ယႃႇပေယွၼ်း။ ပေႃးၶႂ်ႈယွၼ်းသင်ၵေႃႈယဝ်ႉ ယွၼ်းမဵဝ်းလဵဝ်ၵူၺ်း။ တေယွၼ်းသင်ၼႆတႄႉ တၢင်းလူဝ်ႇၽႂ်တၢင်းလူဝ်ႇမၼ်းၼႃႇၼေႃႈ၊ တၢင်းလူဝ်ႇၽႂ်တၢင်းလူဝ်ႇမၼ်းၼႃႇ။ တေယွၼ်းမဵဝ်းလႂ်ၵေႃႈ ယွၼ်းလႆႈၼိုင်ႈမဵဝ်းၼၼ်ႉၼႃႇ၊ တေလႆႈႁၼ်ဢၵျူဝ်း။ ယႃႇပေၵႂႃႇလူႇႁႂ်ႈ 20 ဝၢတ်ႇၼႆႉ ယွၼ်းၵႂႃႇၵူႈမဵဝ်းၼႆႉ မၼ်းဢမ်ႇလႆႈၼႃႇ။ ပေႃးႁဝ်းၵႂႃႇလူႇၼႆႉ လူႇၵႃႈႁိုဝ်ၵေႃႈယဝ်ႉ ႁဝ်းၵေႃႈယွၼ်းမဵဝ်းလဵဝ်ၼၼ်ႉၼႃႇ။ ၶႂ်ႈယွၼ်းသင်ၵေႃႈယွၼ်းၵႂႃႇၼႃႇ၊ ဢၼ်ႁဝ်းၶႂ်ႈလႆႈၼၼ်ႉ ၶႂ်ႈလႆႈသင်ၵေႃႈယွၼ်းၼၼ်ႉၼႃႇ၊ လူဝ်ႇသင်ၵေႃႈယွၼ်းၼၼ်ႉၼႃႇ။ ဢမဵဝ်းဝႃႈ ၽြႃးပဵၼ်ၸဝ်ႈၼႆႉ မၼ်းမီးၽီပႂ်ႉဢိူဝ်ႈ၊ ပိူၼ်ႈႁွင်ႉဝႃႈ ၽီပႂ်ႉသႃႇသၼႃႇ 5000 ၼႆဝႃႈ။ ပေႃးႁဝ်းယွၼ်းတီႈၽြႃးပဵၼ်ၸဝ်ႈၼႆႉ ၽီၶဝ်ၼႆႉ ၶဝ်လႆႈယိၼ်းၼႃႇ၊ ၽီပႂ်ႉၽြႃးၼၼ်ႉၼႃႇ ၶဝ်လႆႈယိၼ်းၼႃႇ။ ပေႃးႁဝ်းယွၼ်းၼႆႉ ၶဝ်လႆႈယိၼ်း။ ႁဝ်းလူဝ်ႇၵႆႉၵႆႉယွၼ်းၼေႃႈ ၼႃႇ။ ယွၼ်းပွၵ်ႈပႆႇလႆႈၵေႃႈ ယွၼ်းသွင်ပွၵ်ႈသၢမ်ပွၵ်ႈ ယွၼ်းတိၵ်းတိၵ်းဢႃႉ တေႃႇထိုင်ပေႃးလႆႈၼၼ်ႉၼႃႇ ၼႃႇ။ ပေႃႈမႄႈပီႈၼွင်ႉၶဝ် လူဝ်ႇလႆႈႁႃတၢင်းႁူႉၼမ်ၼမ်၊ လူဝ်ႇလႆႈမီးပိၺ်ႇၺႃႇၼမ်ၼမ်။ ပေႃးၽႂ်လၵ်းလႅမ် ပေႃးၽႂ်မီးတၢင်းႁူႉ ဢွၵ်ႇမႃးလၢတ်ႈၼမ်ၼမ် ပုၼ်ႈတႃႇပွၵ်ႉႁဝ်း တေၶိုၼ်ႈယႂ်ႇမႂ်ႇသုင်။ ပွၵ်ႉႁဝ်း ႁဝ်းယူႇပွၵ်ႉၼိုင်ႈ ပွၵ်ႉသွင် ပွၵ်ႉသၢမ် ပွၵ်ႉသီႇ ႁႂ်ႈပွၵ်ႉႁဝ်း ႁႂ်ႈပဵၼ်ၵူၼ်းမၢၵ်ႈၵူၼ်းမီး။ ပေႃးႁဝ်းယူႇၼႂ်းဝၢၼ်ႈၵေႃႈ ဝၢၼ်ႈႁဝ်းၼႆႉ ႁႂ်ႈပဵၼ်ၵူၼ်းမီးၼမ်ၼမ်။ ႁဝ်းလူဝ်ႇမႃးလၢတ်ႈ၊ လၢတ်ႈၵေႃႈလၢတ်ႈ ႁဵတ်းၵေႃႈႁဵတ်း ၼႃႇ။ မဵဝ်းလႂ်ႁဵတ်းႁႂ်ႈၶိုၼ်ႈယႂ်ႇမႂ်ႇသုင်ၼႆ ႁဝ်းလူဝ်ႇလၢတ်ႈၼႄၵၼ် ဢုပ်ႇၼႄၵၼ် ၼႃႇ။ ၼိုင်ႈၵူၼ်းမီးၼမ် ၼိုင်ႈၶႅၼ်းလီဢႃႉ။ ၵူၼ်းမီးၼႆႉ ပေႃးမၼ်းဝၢၼ်ႈလႂ်ၵေႃႈယဝ်ႉ ပေႃးၵူၼ်းမီးၼမ်ၼႆႉ ၶိုၼ်ႈယႂ်ႇမႂ်ႇသုင်ဢိူဝ်ႈ။ ဝၢၼ်ႈလႂ်ပေႃးမီးၵူၼ်းၽၢၼ်ၼႆႉ ၵူၼ်းၽၢၼ်ၼႃႇ ၽၢၼ်တေႃႇၽၢၼ်ႁူမ်ႈၵႃႉ ဢမ်ႇၸၢင်ႈမႃးၵၼ်မီးၼႆဝႃႈ ၵႂၢမ်းပိူၼ်ႈဝႃႈ။ ၵူၼ်းၽၢၼ်တေႃႇၵူၼ်းၽၢၼ် ႁဵတ်းၵေႃႉၵၼ်ၼႆႉ မၼ်းဢမ်ႇၸၢင်ႈမႃးၵၼ်။ လူဝ်ႇႁႂ်ႈမီးၵူၼ်းမီးၼမ်ၼမ်ၼႃႇ။ ၵူၼ်းမီးၼႆႉ ၵူၼ်းမီးဢၼ်ဝႃႈၼၼ်ႉ ၶဝ်မီးၵုသူဝ်ႇ ၶဝ်မီးပႃႇရမီႇ ၶဝ်မီးၼမ်ႉၵတ်ႉ ၶဝ်မီးပိၺ်ႇၺႃႇ ၶဝ်မီးသတိ သမႃႇထိ သတိပိၺ်ႇၺႃႇၶဝ်လီ ၶဝ်မေႃဝူၼ်ႉ ၶဝ်မေႃၶိုင်မေႃပွင် ၶဝ်မေႃႁဵတ်းမေႃသၢင်ႈ။ ယဝ်ႉ ပေႃးၶဝ်ႁဵတ်းဢွင်ႇယဝ်ႉၼႆ ၶဝ်ပဵၼ်ၵူၼ်းမီး။ ႁႂ်ႈမီးၼမ်ၼမ်ဢိူဝ်ႈ။ ဝၢၼ်ႈလႂ်ၵေႃႈ ႁႂ်ႈပဵၼ်သထေးၼမ်ၼမ်၊ မိူင်းလႂ်ၵေႃႈ ႁႂ်ႈပဵၼ်သထေးၼမ်ၼမ်၊ ဝဵင်းလႂ်ၵေႃႈ ႁႂ်ႈမီးသထေးၼမ်ၼမ်။ ပေႃးၵူၼ်းမီးၼမ်ၼႆ ဝၢၼ်ႈမိူင်းၶိုၼ်ႈယႂ်ႇမႂ်ႇသုင်ဢႃႈ ၼၼ်ႉၼႃႇ။ ႁဝ်းၵႂႃႇလူႇၵႂႃႇတၢၼ်းသင်ၵေႃႈ ႁဝ်းယွၼ်းဝႃႈ ယွၼ်းႁႂ်ႈလႆႈပဵၼ်သထေးလူင်၊ ယွၼ်းႁႂ်ႈပဵၼ်ၵူၼ်းမၢၵ်ႈၵူၼ်းမီးလူင် ဝႃႈၸိူင်ႉၼႆၼႃႇ။ ၵေႃႈသႃႇထု သႃႇထု သႃႇထုၼႆႉ ဝႃႈယွၼ်းၵေႃႈယွၼ်းသၢမ်ၵမ်း၊ ဝႃႈၵေႃႈသႃႇထုၵေႃႈသႃႇထုသၢမ်ၵမ်းၼႃႇ။ မိူဝ်ႈၼႆႉ လၢတ်ႈၼႄလွင်ႈႁိူၼ်းၵဝ်ႈလင်ဢႃႉ ၵႃႈၼႆႉၵွၼ်ႇၼႃႇ။ ၵမ်းၶႃႈတေတႅမ်ႈႁူဝ်ၶေႃႈလူင်းၵႂႃႇဝႃႈ ႁိူၼ်းၵဝ်ႈလင်ၼႃႇ။ ပေႃးပဵၼ်ၸိူင်ႉၼႆၼႆႉ ၼိုင်ႈယူႇၼိုင်ႈၽၢၼ်ၼႆႉ ႁိူၼ်းၵဝ်ႈလင်ၼႆႉ ၵွပ်ႈပိူဝ်ႈၸိူင်ႉၼၼ်လႄႈ တူၺ်းႁိူၼ်းၽႂ်ႁိူၼ်းမၼ်းၼေႃႈၼႃႇ။ ၶဵင်ႇၽြႃးပဵၼ်ၸဝ်ႈၵေႃႈတူၺ်းဢိူဝ်ႈ၊ ၶဵင်ႇၽြႃးပဵၼ်ၸဝ်ႈႁဝ်း ႁိူၼ်းၽႂ်ႁိူၼ်းမၼ်းၼႃႇ။ ႁဝ်းၵူဝ်းၵႂၢႆႇၽြႃးပဵၼ်ၸဝ်ႈ ပေႃးၶဝ်ႈႁိူၼ်းမႃး ၽၵ်းတူႁဝ်းဝၢႆႇၵႃႈတၢင်းလႂ်၊ ၽၵ်းတူႁဝ်းဝၢႆႇတၢင်းၸၢၼ်း ၽြႃးၵေႃႈလူဝ်ႇဝၢႆႇတၢင်းၸၢၼ်း၊ ၽၵ်းတူလူင်ႁဝ်းဝၢႆႇၵႃႈတၢင်းဢွၵ်ႇ ၶဵင်ႇၽြႃးၵေႃႈဝၢႆႇၵႃႈတၢင်းဢွၵ်ႇ ႁႂ်ႈၼႆၼႃႇ။ ပေႃးၽႂ်ၵူဝ်းၵႂၢႆႇ ၸဝ်ႈမႄႈၵူၼ်းဢိမ်းၼႃႇ၊ ပေႃးၽႂ်ၵူဝ်းၵႂၢႆႇ ၸဝ်ႈမႄႈၵူၼ်းဢိမ်းၼႆႉၵေႃႈ ပိူၼ်ႈဝၢႆႇၵႂႃႇတၢင်းၽၵ်းတူ ဢၼ်ၼႆႉၵေႃႈ မၼ်းပဵၼ်ထဵပ်ႈၼေႃႈ။ ပေႃးပဵၼ်ထဵပ်ႈၼႆႉ ဝၢႆႇၵႂႃႇတၢင်းၽၵ်းတူ၊ ၵူၺ်းၵႃႈ ပေႃးပဵၼ်ၽီၼႆႉ ဝၢႆႇတၢင်းၽၵ်းတူဢမ်ႇလႆႈ။ ပေႃးပဵၼ်ၽီၼႆႉ ဝၢႆႇတၢင်းၽၵ်းတူဢမ်ႇလႆႈ။ ပေႃးၵူဝ်းၵႂၢႆႇၽီၼႆႉတႄႉ တေလႆႈဝၢႆႇတၢင်းၶၢင်ႈဢႃႈ။ မိူၼ်ၸိူင်ႉၼင်ႇ ထၢတ်ႈပုင်ႇပေႃႈႁဝ်း ထၢတ်ႈပုင်ႇမႄႈႁဝ်း ထၢတ်ႈပုင်ႇပေႃႈထဝ်ႈႁဝ်း ထၢတ်ႈပုင်ႇမႄႈထဝ်ႈႁဝ်း ၸိူဝ်းၼႆႉ ပိူၼ်ႈဝၢႆႇၶၢင်ႈတႄႉတႄႉ ၸိူဝ်းၼႆႉတႄႉ ပိူၼ်ႈဝၢႆႇၶၢင်ႈၼႃႇ၊ ပိူၼ်ႈဢမ်ႇဝၢႆႇၵႂႃႇတၢင်းၼႃႈႁိူၼ်းလႃးလႃး။ ၵွပ်ႈပိူဝ်ႈဝႃႈ တၢင်းၼႃႈႁိူၼ်းၼၼ်ႉ မၼ်းမီးၽီပႂ်ႉၽၵ်းတူ ၽီပႂ်ႉႁွပ်ႇ ၽီပႂ်ႉႁိူၼ်းၶဝ်ဢႃႈ ၼႃႇ။ ဢၼ်ၼႆႉ လူဝ်ႇလႆႈႁူႉဝႆႉ ႁိူၼ်းၽႂ်ႁိူၼ်းမၼ်း။ ၵမ်းၼႆႉ ၵူၼ်းၼုမ်ႇႁဝ်း ၵူၼ်းၼုမ်ႇ ပေႃးဝႃႈ ၶႂ်ႈတင်ႈတူဝ် ၽၢတ်ႇပေႃႈၽၢတ်ႇမႄႈႁေၵေႃႈ ၵႂႃႇတႄႇၼႃႈႁေႃတေႃႇႁိူၼ်းမႂ်ႇမႂ်ႇၼေႃႈ။ ပေႃးဝႃႈ ၶႂ်ႈတင်ႈတူဝ် ၶႂ်ႈပဵၼ်ၵူၼ်းသထေး ၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီးၼႆ လွၵ်းလၢႆးမၼ်း သူသွင်ၵေႃႉၽူဝ်မေး ႁႂ်ႈၵႂႃႇႁဵတ်းႁိူၼ်း ႁဵတ်းၸၼ်ႉလဵဝ်ၼႃႇ၊ ႁဵတ်းႁိူၼ်းၸၼ်ႉလဵဝ် ႁဵတ်းႁိူၼ်းၸၼ်ႉလဵဝ်ၼႆႉ ႁဵတ်းလၢႆလၢႆႁွင်ႈ ႁဵတ်းသၢမ်ႁွင်ႈ ႁဵတ်းႁႃႈႁွင်ႈ ၵမ်ႈၶွင်ၶိူဝ်းပဵၼ်လႆႈၼႃႇ။ ပေႃးဝႃႈ ႁွင်ႈၼႂ်းၵၢင်ၼႆႉ ႁႂ်ႈသိုဝ်ႉၽၵ်းတူၼၼ်ႉ ႁွင်ႈၼၼ်ႉဝႆႉၽြႃးပဵၼ်ၸဝ်ႈ။ ပေႃးႁဝ်းဢဝ်တိၼ်ၶဝ်ယၢင်ႈၶဝ်ႈၽၵ်းတူၵႂႃႇၼႆ ဝၢႆႇၵႂႃႇ ႁႂ်ႈႁၼ်ၽြႃးပဵၼ်ၸဝ်ႈၵမ်းလဵဝ်။ ဢၼ်ၼႆႉ ပုၼ်ႈတႃႇၵူၼ်းဢၼ်တေတႄႇၼႃႈႁိူၼ်းမႂ်ႇ တေလုၵ်ႈၶူၺ်မႂ်ႇ လုၵ်ႈပႂ်ႉမႂ်ႇ ပိူၼ်ႈတႄႇၼႃႈႁိူၼ်းမႂ်ႇ ၵႂႃႇယူႇႁင်းၵူၺ်းၼႃႇ ၵႂႃႇႁဵတ်းႁိူၼ်းၸၼ်ႉလဵဝ်ႁေယူႇ။ ဢၼ်ၼႆႉပဵၼ်ၵူၼ်းမီးငၢႆႈ ပဵၼ်ၵူၼ်းမီး ပဵၼ်ၵူၼ်းမၢၵ်ႈၵူၼ်းမီး ပဵၼ်သထေးငၢႆႈ။ ၵွပ်ႈပိူဝ်ႈဝႃႈ ၼႂ်းၵျၢမ်းပိတ်ႉၸုၵႃႇမေႃႁိူၼ်းၵေႃႈလီ ၼႂ်းၵျၢမ်းလေႃးၵၵေႃႈလီ ႁိူၼ်းၼႆႉ ပေႃးပဵၼ်ႁိူၼ်းတႆးၼႆႉ မိူဝ်းယူႇတၢင်းၼိူဝ်ၼႃႇ မိူဝ်းယူႇၸၼ်ႉၼိူဝ် ၸၼ်ႉတႂ်ႈၼႆႉသမ်ႉ ဝႆႉဝူဝ်းဝႆႉၵႂၢႆးႁႂ်ႈၼႆႉ ပေႃးဢမ်ႇမီးဝူဝ်းဢမ်ႇမီးၵႂၢႆးၵေႃႈသမ်ႉ ဝႆႉတႂ်ႈႁိူၼ်းၼႆႉ ပၢင်ႇပလိူဝ်ႇဝႆႉ။ ပေႃးပဵၼ်ၸိူင်ႉၼၼ်ၼႆ မၼ်းဢမ်ႇမီးလႆႈ မၼ်းဢမ်ႇမီးလႆႈ။ ၵႃႈတၢင်းၼိုင်ႈႁဵတ်းၵၢၼ်ၼႃႇ မၼ်းဢမ်ႇမီးလႆႈ။ ၵႃႈတၢင်းၼိုင်ႈၵႃႉၶၢႆ ၵႃႈတၢင်းၼိုင်ႈၶိုင် တၢင်းၼိုင်ႈပွင်ဢႃႉ ဢမ်ႇမီးလႆႈ။ ၵွပ်ႈပိူဝ်ႈဝႃႈ ၸၼ်ႉတႂ်ႈမၼ်းၼႆႉ ပၢင်ႇပလိူဝ်ႇဝႆႉ။ သမ်ႉမိူဝ်းၼွၼ်းၸၼ်ႉၼိူဝ် ၵိၼ်ၶဝ်ႈၵေႃႈၵိၼ်တၢင်းၸၼ်ႉၼိူဝ် သမ်ႉၼွၼ်းၸၼ်ႉၼိူဝ် ၸၼ်ႉတႂ်ႈၼႆႉသမ်ႉ မၢင်တီႈၵေႃႈမီးဝူဝ်းၵႂၢႆးၵေႃႈဝႆႉဝူဝ်းၵႂၢႆး မၢင်တီႈဝူဝ်းၵႂၢႆးတႄႉဢမ်ႇမီးၵေႃႈ သမ်ႉႁဵတ်းႁိူၼ်းသွင်ၸၼ်ႉၸိူင်ႉၼႆ မၼ်းဢမ်ႇမႅၼ်ႈမဵဝ်းမၼ်း။ ၵူၼ်းၼုမ်ႇတႆးႁဝ်းတုၵ်ႉၶ ပေႃးႁဵတ်းၸိူင်ႉၼႆၼႆႉ တုၵ်ႉၶ။ ပေႃးၵူၼ်းၼုမ်ႇတႆးႁဝ်း ပေႃးၶႂ်ႈပဵၼ်သထေး ပေႃးၶႂ်ႈပဵၼ်ၵူၼ်းမီး လိူမ်ႈတူၼ်ႈ ႁူဝ်တီးမၼ်းၼႆႉ တႄႇတင်ႈၼႆႉ တႄႇတင်ႈမႂ်ႇမႂ်ႇၼႆႉ ႁႂ်ႈႁဵတ်းႁိူၼ်းၸၼ်ႉလဵဝ်ၼႃႇ ႁဵတ်းႁိူၼ်းၸၼ်ႉလဵဝ်။ ပေႃးႁဵတ်းႁိူၼ်းၸၼ်ႉလဵဝ်ၼႆႉ 3 ပီ သူၵေႃႈပဵၼ်ၵူၼ်းမီးဢႃႉၼႃႇ၊ 3 ပီၼႆႉ ပဵၼ်ၵူၼ်းမီးဢႃႉ လိူမ်ႈပဵၼ်သထေးဢႃႉ။ ၵွပ်ႈပိူဝ်ႈဝႃႈ ႁိူၼ်းၸၼ်ႉလဵဝ်ၼႆႉ မၼ်းၵၢင်ႈ ၽႃမၼ်း ပိင်းတလိင်းဝႆႉ တင်းသီႇၽၢႆႇဢႃႉ။ မီးႁူးၽၵ်းတူႁေ မီးႁူးပတႅင်းႁေ လႄႈၵေႃႈ မီးႁူးၽၵ်းတူတၢင်းလင်ႁိူၼ်းႁေ ႁူးၼႃႇ။ လိူဝ်ၼၼ်ႉၵေႃႈ ပဵၼ်ႁူးပတႅင်း။ ပေႃးႁဵတ်းၸိူင်ႉၼႆ သူၸဝ်ႈပဵၼ်သထေး ပဵၼ်ၵူၼ်းမီး။ ဢၼ်ၼႆႉၵေႃႈ သြႃႇမိူင်းလီ မႃးတၢင်ႇလၢတ်ႈပၼ် ပေႃႈမႄႈပီႈၼွင်ႉၶဝ် ၵွပ်ႈပိူဝ်ႈၶႃႈႁၵ်ႉသူၸဝ်ႈ။ ၶႃႈႁဝ်းပဵၼ်ၵူၼ်းလႄႇမိူင်းမႃး မိူဝ်ႈလဵဝ် ဢသၢၵ်ႈ 60 ပၢႆဢႃႉ ၵေႃႈႁၼ်ဝၢၼ်ႈႁၼ်မိူင်းမႃး 10 မိူင်းၶဝ်ႈ ၵဝ်ႈမိူင်းဢွၵ်ႇ။ မိူင်းပိူၼ်ႈႁဵတ်းႁိုဝ်ၶိုၼ်ႈယႂ်ႇမႂ်ႇသုင် ႁဵတ်းႁိုဝ်မၢၵ်ႈႁႂ်ႈမီး မိူင်းပိူၼ်ႈၼႆႉၼႃႇ မိူင်းဢၼ်ၸိုဝ်ႈသဵင်လင်ၼႂ်းၵမ်ႇၽႃႇၼႆႉ မိူင်းမၢၵ်ႈမိူင်းမီးၼႆႉ ပိူၼ်ႈႁဵတ်းႁိုဝ်ၼႆ လႄႇလႃႇတူၺ်း လဵပ်ႈႁဵၼ်းတူၺ်း ပေႃးလႆႈႁူႉယဝ်ႉၼႆ ၸင်ႇလႆႈမႃးတၢင်ႇလၢတ်ႈပၼ်သူၸဝ်ႈ။ ပီႈၼွင်ႉတႆးႁဝ်းၼႆႉ ႁဵတ်းႁိူၼ်းၼႆႉ ႁဵတ်းၽိတ်းၼႃႇၼေႃႈ ႁဵတ်းၽိတ်း။ ပေႃးၵူၼ်းႁဵတ်းႁိူၼ်းသုင် မိူဝ်းၼွၼ်းတၢင်းၼိူဝ် တၢင်းတႂ်ႈမီးဝူဝ်းမီးၵႂၢႆးၼႆႉ ဢၵျူဝ်းလႆႈသင်ၶႃႈ။ ဢၵျူဝ်းမၼ်း ၽွၼ်းလီမၼ်းလႆႈမဵဝ်းၶႃႈ။ လႆႈလူမ်းလီၶႃႈဝႃႈ လႆႈလူမ်းလီ။ ပေႃးဝႃႈလူမ်းၵႂႃႇတၢင်းပိုၼ်ႉ လူမ်းၵႂႃႇတၢင်းတႂ်ႈႁိူၼ်းႁေၵေႃႈ ထူဝ်းၶိုၼ်ႈ လႆႈလူမ်းလီ။ လႆႈလူမ်းလီၼႆႉသမ်ႉ ၵူၼ်းႁဝ်းတႄႉ ယူႇလီ။ ၵူၺ်းၵႃႈ ပေႃးထၢမ်ဝႃႈ ၸွင်ႇတေပဵၼ်သထေး မၼ်းဢမ်ႇပဵၼ်၊ ၸွင်ႇတေပဵၼ်ၵူၼ်းမီး မၼ်းဢမ်ႇပဵၼ်ၼၼ်ႉၼႃႇ။ ႁဝ်းၶႃႈသမ်ႉ ၵိူတ်ႇမႃးပဵၼ်ၵူၼ်းၼႆႉ ႁဝ်းၶႂ်ႈပဵၼ်သထေး ႁဝ်းၶႂ်ႈပဵၼ်ၵူၼ်းမီးၼႃႇ၊ ႁဝ်းၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီး ႁဝ်းၶႂ်ႈပဵၼ်သထေး။ ပေႃးၸိူင်ႉၼၼ်လႄႈ ပေႃးတေႁဵတ်းႁိူၼ်းၼႆၵေႃႈ ပေႃးၽႂ်တေဢၢၼ်းႁဵတ်းႁိူၼ်း ၼႃႈႁိူၼ်းမႂ်ႇ ၽူဝ်မႂ်ႇမေးမႂ်ႇ ၵႂႃႇတင်ႈတူဝ်မႂ်ႇမႂ်ႇ ႁူဝ်တီးႁူဝ်တီးၼႆႉ ႁဵတ်းႁိူၼ်းၸၼ်ႉလဵဝ်ၼႃႇ ႁဵတ်းႁိူၼ်းၸၼ်ႉလဵဝ် ဝႆႉၵၢင်ဝၢၼ်ႈၵႂၢင်ႈၵႂၢင်ႈၼႃႇ သူၸဝ်ႈတေပဵၼ်ၵူၼ်းမီး ႁၼ်ဢၵျူဝ်းၵမ်းလဵဝ် ၵူၼ်းမၢၵ်ႈၵူၼ်းမီး သထေးဝႃႈ ပဵၼ်သူၸဝ်ႈၵမ်းလဵဝ်ဢႃႈ။ ၵေႃႉလႂ်လႆႈယိၼ်းၵေႃႈ သိုပ်ႇလၢတ်ႈပၼ်ပေႃႈမႄႈပီႈၼွင်ႉ ၼႂ်းမိူင်းႁဝ်း ၼႂ်းၸိူဝ်ႉၸၢတ်ႈႁဝ်း ႁႂ်ႈမီးတၢင်းၶိုၼ်ႈယႂ်ႇမႂ်ႇသုင် ႁႂ်ႈၵၢၼ်မၢၵ်ႈမီးလီၼႃႇ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈမိူင်းႁဝ်းလႆႈ ပဵၼ်မိူင်းမၢၵ်ႈမီး ပၢႆးမၢၵ်ႈမီးလီၼႃႇ ႁႂ်ႈလီသေဢွၼ်တွၼ်းသေၵဝ်ႇၼၼ်ႉၵႃႈ။ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈလွင်ႈ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈတၢင်း ဢဝ်မႃးတၢင်ႇလၢတ်ႈၼႄၵၼ် ႁႂ်ႈပေႃးပႃးၵၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈပေႃးပႃးၵၼ်ပဵၼ်ၵူၼ်းမၢၵ်ႈၵူၼ်းမီးလႆႈၼႃႇ။ မိူဝ်ႈၼႆႉဢုပ်ႇၵၼ်ၼႆႉၵွၼ်ႇၼႃႇ ပေႃးသွင်တွၼ်ႈဢဝ် မိူဝ်ႈၼႆႉ မိူဝ်ႈၵႆႈၵေႃႈတွၼ်ႈ ၵမ်းၼႆႉၵေႃႈတွၼ်ႈထီႉသွင်ဢႃႈၼႃႇ။ ၵွပ်ႈပိူဝ်ႈၵူဝ်မိူၼ်ၵၼ်ၼႆႉ လႅၵ်ႈသိူဝ်ႈဝႆႉၼႆႉၼႃႇ မိူဝ်ႈၵႆႈၼႆႉၼုင်ႈသိူဝ်ႈၼႃ ၵတ်းၼႃႇ ၵမ်းၼႆႉလႅၵ်ႈသိူဝ်ႈမႂ်ႇ ၶိုၼ်းမႃးဢွၵ်ႇထႅင်ႈတွၼ်ႈ သွင်တွၼ်ႈဢႃႈ မိူဝ်ႈၼႆႉ။ ထွမ်ႇၵၼ်ငိၼ်းၵၼ်ၼေႃႈ ၵေႃႈၵူတ်းသျႄးၼမ်ၼမ် သျႄးဝႆႉပၼ် ပေႃႈမႄႈပီႈၼွင်ႉႁဝ်းလႆႈႁၼ် တႆးၵေႃႉတႆးသဵဝ်ႈႁဝ်းလႆႈႁၼ်ၼႃႇ။ မၼ်းမီးၽွၼ်းလီ ဢၼ်လုင်းသြႃႇလၢတ်ႈၼႆႉ မၼ်းမီးဢၵျူဝ်းၼႃႇ။ မႂ်ႇသုင်ၶႃႈ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ယွၼ်းႁႂ်ႈၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။